ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 13 ၼႆၶႃႈၼေႃႈ။ ၼႂ်းဝၼ်းထီႉ 13 6 လိူၼ် ပီ 2026 ၼႆၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ယၢမ်းၼႂ်လႃးဢိတ်း ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဢၼ်ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ လၢတ်ႈၼႄၶႃႈႁဝ်းမႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈထၢမ်ဢိတ်းၼိုင်ႈဝႃႈ ဢၼ်တီႈပီႈႁဝ်းလၢတ်ႈမႃး ၶႃႈႁဝ်းၸၢႆးဝၼ်းဝႃႈ တီႈပၢင်သၢင်းၼႆႉ မီးလုမ်းၵပ်းသၢၼ်တႆးႁဝ်း၊ တႆးႁဝ်းၽၵ်းၵွင်ႈပွတ်းႁေ လႄႇၵႂႃႇလႄႇမႃး ၼႂ်းပၢင်သၢင်းၼႆႉ လႆႈလွတ်ႈလွတ်ႈလႅဝ်းလႅဝ်း ဢၼ်ဝႃႈ ၶႃႈႁဝ်းၶႂ်ႈႁၼ်တႄႉတႄႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ၵုသူဝ်ႇၶႃႈႁဝ်းဢမ်ႇထိုင်လႄႈ ၶႃႈႁဝ်းဢမ်ႇႁၼ်ႁိုဝ် ဢမ်ႇၼၼ် ၵုသူဝ်ႇပီႈႁဝ်းၼမ်လႄႈ ပီႈႁဝ်းႁၼ်ၼႆ ၶႃႈႁဝ်းၶႂ်ႈယွၼ်းတၢင်းၸွႆႈထႅမ်ပီႈႁဝ်းဢိတ်းၼိုင်ႈၶႃႈ။ ၶႃႈႁဝ်းၶႂ်ႈယွၼ်းတၢင်းၸွႆႈထႅမ်ပီႈႁဝ်းဢိတ်းၼိုင်ႈ လွင်ႈဢၼ်ဝႃႈ သိုၵ်းၶူဝ်းၶဵဝ် SSPP ႁဝ်းၶႃႈ ၵႂႃႇတင်ႈလုမ်းဝႆႉတီႈၼႂ်းပၢင်သၢင်းႁေ ၽၵ်းၵွင်ႈပွတ်းလႄႇ သႂ်ႇသိူဝ်ႈၶူဝ်းသိုၵ်းလႄႇ ပေႃးၸွတ်ႇသဵင်ႈၵူႈတီႈ ၼႂ်းပၢင်သၢင်း ဢၼ်ဝႃႈၼၼ်ႉၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၶႂ်ႈယွၼ်းတၢင်းၸွႆႈထႅမ်ပီႈႁဝ်း ဢဝ်ပုင်ႇၼၼ်ႉသူင်ႇမႃးပၼ်ၶႃႈႁဝ်းၸၢႆးဝၼ်း ႁႂ်ႈပဵၼ်ၼႂ်းပၢင်သၢင်းတႄႉတႄႉၶႃႈၼႃႈ။ ပေႃးဢမ်ႇၸႂ်ႈၼႂ်းပၢင်သၢင်းၼႆ ပီႈႁဝ်းယႃႇပေသူင်ႇမႃး လီဢၢႆပိူၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပီႈႁဝ်းလၢတ်ႈမႃးၸိူဝ်းၼႆႉ ဢၼ်တီႈပီႈႁဝ်းလၢတ်ႈမႃးၸိူဝ်းၼႆႉၵေႃႈ ၶႃႈႁဝ်းၵေႃႈယွမ်းၼွမ်းႁပ်ႉယူႇၶႃႈ ဝႃႈၶႃႈႁဝ်းၸၢႆးဝၼ်းၼၼ်ႉ ၵမ်ႉၵႂႃႇသႄႉၸုမ်းၼႆႉ သႄႉၸုမ်းၼၼ်ႉ ဢၼ်ဝႃႈၼၼ်ႉ။ လွင်ႈသႄႉၼႆႉ ပီႈႁဝ်းၶိုၼ်းထတ်းတူၺ်းဝႃႈ လွင်ႈတႄႉမၼ်းပဵၼ်မႃးၸိူင်ႉႁိုဝ် ယဝ်ႉလွင်ႈဢၼ်ၵူၼ်းမိူင်းဢွၵ်ႇမႃးလၢတ်ႈၼၼ်ႉ ဢၼ်တႄႉမၼ်းမႃးၸိူင်ႉႁိုဝ်ၼႆ ပီႈႁဝ်းၶိုၼ်းၵႂႃႇထတ်းတူၺ်းဢိတ်းၼိုင်ႈၶႃႈၼႃႈ။ ၵမ်ႉဝႃႈၵႂႃႇသႄႉၸုမ်းၼၼ်ႉ သႄႉၸုမ်းၼႆႉ ဝႃႈၼၼ်ႉ ဢၼ်ၶႃႈႁဝ်းသႄႉၼၼ်ႉ မီးလၢႆၸုမ်းၶႃႈ။ ယဝ်ႉလွင်ႈတႄႉ ဢၼ်တီႈၶႃႈႁဝ်းလၢတ်ႈဢွၵ်ႇၵႂႃႇၼၼ်ႉ ဢမ်ႇမီးပွတ်းလႂ် ဢမ်ႇမီးတီႈလႂ် ဢမ်ႇမီးတွၼ်ႈလႂ်ၼႆ ၶိုၼ်းသပ်းလႅင်းၼႄၶႃႈၸၢႆးဝၼ်း။ ဢၼ်ဝႃႈတီႈပၢင်သၢင်း တီႈဢဝ်ပၢင်သၢင်းလူင်းမႃးၼႆႉ လူင်းမႃးႁွတ်ႈပွတ်းမိူင်းၵိုင် လၢႆးၶႃႈ လွၵ်ႉၸွၵ်ႇၸိူဝ်းၼႆႉ ပဵၼ်သိုၵ်းတႆး SSPP ႁဝ်းၶႃႈလၢႆလၢႆ ဢၼ်ဝႃႈၼၼ်ႉၶႃႈၼေႃႈ။ ဝႃႉဢမ်ႇပႃး ဢၼ်ပီႈႁဝ်းဝႃႈမႃးၼၼ်ႉၶႃႈ ယိၼ်းၸူမ်းၶႃႈၼႃႈ။ ၵူၺ်းၵႃႈ ဢၼ်ပီႈႁဝ်းတႄႉ တေငိူဝ်ႈယူႇၶႃႈၼႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵူၼ်းမိူင်းတႄႉ တိုၼ်းငိူဝ်ႈမိူၼ်ပီႈႁဝ်းလႃးလႃး။ ၵွပ်ႈပိူဝ်ႈၼၼ်လႄႈ သိူဝ်ႈၶူဝ်းၼၼ်ႉတႄႉ ပိူၼ်ႈဢဝ်သင် ပိူၼ်ႈဢဝ်ၽႅၼ်ႇယဵပ်ႉႁဵတ်းဝႆႉၶႃႈလႄႈပီႈ။ ၵူၺ်းၵႃႈ ဢၼ်သႂ်ႇတၢင်းၼႂ်းၼၼ်ႉ ႁဝ်းတေဢဝ်လိၼ်ၼဵဝ်မႃးပၼ်ႇႁႂ်ႈႁဵတ်းၼႆ မၼ်းလႆႈၶႃႈပီႈၼႃႈ။ ဢၼ်ၼႆႉ ၶႃႈႁဝ်းတေမႃးသပ်းလႅင်းၼႄပီႈႁဝ်း။ လွင်ႈဝႃႈ ဢၼ်ၵဝ်ၶႃႈၸၢႆးဝၼ်းၵႂႃႇသႄႉၸုမ်းၼၼ်ႉၸုမ်းၼႆႉ ဢၼ်ဝႃႈၼၼ်ႉ ၸုမ်းဢၼ်ၶႃႈႁဝ်းသႄႉၼၼ်ႉ ပီႈႁဝ်းလၢတ်ႈမႃးၸိုဝ်ႈၸုမ်းမၼ်းၶႃႈ ၶႃႈႁဝ်းဢမ်ႇၵူဝ်ၶႃႈၼႃႈ။ ၶႃႈႁဝ်းဢမ်ႇၵူဝ်ၶႃႈ။ ပဵၼ်ၸုမ်းလႂ်ၶႃႈ။ ၸုမ်း RCSS ၼႄႇ၊ ၸုမ်းပျီႇသူႉၸိတ်ႉၼႄႇ၊ ၸုမ်း SSPP ၼႄႇ၊ ၸုမ်းဝႃႉ UWSA ၼႄႇ၊ ၸုမ်းမၢၼ်ႈၼႄႇ၊ ၸုမ်းသိုၵ်းၵူဝ်းၵၢင်ႉၼႄႇ၊ ၸုမ်းသိုၵ်းလွႆ CNA သိုၵ်းၶၢင် KIA ၶဝ်ၸႂ်ႉၵႂႃႇၸိူဝ်းၼႆႉ။ ပီႈႁဝ်းသပ်းလႅင်းမႃးၶႃႈ လွင်ႈတၢင်းၸိူဝ်းၼႆႉ။ ဢၼ်ၶႃႈႁဝ်းႁၼ်ထိုင်ဝႃႈ ဢၼ်ႁဵတ်းၽိတ်းႁဵတ်းပိူင်ႈလႄႈ ဢမ်ႇမေႃထတ်း ဢမ်ႇမေႃတူၺ်းၸွမ်းငဝ်ႈၶၢမ်ႇပိုၼ်ႉမၼ်းၼၼ်ႉၶႃႈၼႃႈ၊ ငဝ်ႈၶၢမ်ႇပိုၼ်ႉမၼ်းၼၼ်ႉ ပဵၼ်ၸုမ်းၶူဝ်းၶဵဝ် SSPP ၸုမ်းလဵဝ်ၶႃႈ။ တူၺ်းၶႃႈလႄႈ ဢၼ်ပိူၼ်ႈ ၶႃႈႁဝ်းမႃးယုၵ်ႉဢဝ်ၼႄတူဝ်ယၢင်ႇမၼ်းၶႃႈ ၼႂ်းဝၼ်းမိူဝ်ႈၼႆႉ ပျီႇသူႉၸိတ်ႉ ဢၼ်ဝႃႈၼၼ်ႉ တင်းၵတ်ႉၶႅၼ်ႇသေ ၼႂ်းၸုမ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးတေဝႃႈၸိူင်ႉၼၼ် သမ်ႉတေဝႃႈ မႂ်းထၢင်ႇလဵၵ်ႉၸုမ်းၶူဝ်းၶဵဝ်ၼႃႇ၊ ၵဝ်ၶႃႈဢမ်ႇလႆႈထၢင်ႇလဵၵ်ႉ ယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈ။ ၵူၺ်းၵႃႈ တၢင်းလၢတ်ႈလႄႈတၢင်းႁဵတ်းမၼ်း ၵႂႃႇၵေႃႉတၢင်းတၢင်းလႄႈ ဢၼ်ပီႈႁဝ်းၸီႉၼႄသဵၼ်ႈတၢင်းဢၼ်ဝႃႈ တေဢဝ်ပၢင်သၢင်းလူင်းမႃးထိုင် လွၵ်ႉၸွၵ်ႇၼႆႉ ပဵၼ်သိုၵ်းတႆး SSPP လၢႆလၢႆဝၼ်းၼၼ်ႉ ပီႈႁဝ်းလၢတ်ႈၽိတ်းၵေႃႈ လၢတ်ႈမႂ်ႇလႆႈၶႃႈၼႃႈ၊ လၢတ်ႈၽိတ်းၵေႃႈ လၢတ်ႈမႂ်ႇလႆႈယူႇၶႃႈ။ လၢတ်ႈၽိတ်းၵေႃႈ လၢတ်ႈမႂ်ႇလႆႈၶႃႈ။ ၵူၺ်းၵႃႈ ဢၼ်ၶႃႈတႄႉ ပဵၼ်ၽၵ်းၵႃႈၵူၼ်းမိူင်းၵူၺ်းၶႃႈလႄႈၼေႃႈ၊ ၵွပ်ႈပိူဝ်ႈဝႃႈ ဢမ်ႇလႆႈယိပ်းၵွင်ႈႁႂ်ႈႁႃၵိၼ်ၶႃႈလူးၼေႃႈ။ ပေႃးဝႃႈ ၸုမ်းယိပ်းၵွင်ႈႁႂ်ႈႁႃၵိၼ်ၼႆ သမ်ႉတေၽိတ်းၸႂ်ထႅင်ႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၸုမ်းယိပ်းၵွင်ႈႁႂ်ႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ပေႃးဢဝ်ပုင်ႇၽၢင်ႁၢင်ႈမၼ်းၵူၺ်းၶႃႈလႄႈ ဝႃႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးလူင်းၵႂႃႇၼႂ်းပိုၼ်ႉတီႈတႄႉတႄႉၼႆႉ ဢၼ်လွင်ႈတၢင်းၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼႆႉ ဢမ်ႇမီးၶႃႈၼႃႈ၊ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်တီႈသူၸဝ်ႈလၢတ်ႈဝႃႈ ၵူၼ်းမိူင်းၼႆႉ သႄႉႁဝ်းၼႃႇလူင်ၼႆႉ ဢၼ်ၼႆႉ မၼ်းဢမ်ႇၸႂ်ႈလွင်ႈသႄႉၶႃႈ။ ၶႂ်ႈလႆႈလွင်ႈမူၼ်ႉမႄး ၼႂ်းမုၵ်ႉၸုမ်းသူၸဝ်ႈလႄႈ ဢွၵ်ႇမႃးလၢတ်ႈၵူၺ်း ဢမ်ႇၸႂ်ႈၶႃႈႁႃႉ။ ပေႃးသူၸဝ်ႈလၢတ်ႈဝႃႈ ၵူၼ်းမိူင်းပဵၼ်ၸႂ်ႁဝ်းၼႆ ၵူၼ်းမိူင်းၼၼ်ႉ ပဵၼ်ၸႂ်သူမႃးတဵမ်လၢႆယဝ်ႉၶႃႈ။ ၵူၺ်းၵႃႈ သူၼၼ်ႉ ဢမ်ႇႁဵတ်းပၼ်သင်တႃႇၵူၼ်းမိူင်းလႄႈ ၵူၼ်းမိူင်းလီမိူဝ်ႇလီဢိမ်ႇလီၸၢၼ်ႈၵႂႃႇၸိူင်ႉၼၼ်ၶႃႈဢေႃႈ ၼႃႈ။ ဢၼ်ၼႆႉ ၸွင်ႇပွင်ႇၸႂ်ၶႃႈ။ ၵွပ်ႈပိူဝ်ႈ ၽႅၼ်ၵၢၼ်လွၵ်းလၢႆး ဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မၼ်းတူၵ်းလွၵ်းပိူၼ်ႈလီၼႃႇယဝ်ႉတႄႉ တႃႇတေပူၼ်ႉဢွၵ်ႇမႃးလႆႈ တီႈဢွၵ်းလွၵ်းဢၼ်ၼၼ်ႉၼႆႉ မၼ်းယၢပ်ႇၶႃႈၼႃႇ၊ မၼ်းယၢပ်ႇၶႃႈ။ ဢမ်ႇၸႂ်ႈဝႃႈဢမ်ႇယၢပ်ႇၶႃႈ၊ ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ လွၵ်းလၢႆးဢၼ်ၼႆႉၼႆႉ မၼ်းပဵၼ်လွၵ်းလၢႆးဢၼ်လိင်ႉလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်း၊ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ဢမ်ႇၸႂ်ႈႁဵတ်းၵၢၼ်တႃႇဝၢၼ်ႈမိူင်းၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်းၼႆ ၵႂႃႇလဵပ်ႈႁဵၼ်း ၵၢၼ်သိုၵ်းၵၢၼ်မိူင်း ႁႂ်ႈမၼ်းတႅတ်ႈတႅတ်ႈတေႃးတေႃးၵွၼ်ႇၶႃႈ။ ၵဝ်ၶႃႈၸၢႆးဝၼ်း ဢၼ်သူၸဝ်ႈလၢတ်ႈမႃးဝႃႈ မႂ်းၼႆႉဢမ်ႇႁူႉၵၢၼ်မိူင်း ဢမ်ႇႁူႉၵၢၼ်သိုၵ်း ၵူၺ်းၵႃႈမႂ်းႁူႉၵၢၼ်သႄႉၼႄးၵူၺ်းဝႃႈ ယိၼ်းၸူမ်းၶႃႈ တီႈပၼ် လွင်ႈတၢင်းဢၼ်ႁၼ်ထိုင်မႃးလႄႈ ၵဝ်ၶႃႈၸၢႆးဝၼ်း တေမူၼ်ႉမႄးၶိုၼ်း ၼႂ်းတူဝ်ဢၼ်ၵဝ်ၶႃႈပဵၼ်ၽၵ်းၵၢၼ်ၵူၼ်းမိူင်း။ ယဝ်ႉဢၼ်လၢတ်ႈၵႂႃႇၶၢဝ်ႇၸိူဝ်းၼႆႉ သမ်ႉဝႃႈပဵၼ်လွင်ႈသႄႉၼႄး ဢၼ်ဝႃႈၼၼ်ႉ ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ မီးတီႈထုၵ်ႇမႅၼ်ႈတီႈလႂ်ၶႃႈ၊ ၸွႆႈထႅမ်တီႈလႂ်ၶႃႈ၊ ႁဵတ်းႁႂ်ႈၵူၼ်းမိူင်းႁဝ်း ယူႇသဝ်းၵိၼ်သၢင်ႈလႆႈ လွတ်ႈလွတ်ႈလႅဝ်းလႅဝ်း ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ ပဵၼ်ၸိူင်ႉႁိုဝ် ဢၼ်ၼႆႉၶႃႈဢေႃႈ။ မိူၼ်ၸိူင်ႉၼင်ႇ သီႇပေႃႉ ၼမ်ႉလၼ်ႈ ၵျွၵ်ႉမႄး ဢၼ်ဝႃႈသူၸဝ်ႈတိုၵ်ႉယူႇဝႆႉတဵမ်ၵႂႃႇသဵင်ႈၵူႈတီႈ ၸႂ်ႈၶႃႈ၊ ယူႇတဵမ်ၵႂႃႇသဵင်ႈၵူႈတီႈၶႃႈ။ ၵူၺ်းၵႃႈ လွင်ႈဢၼ်သူယူႇတဵမ်ၵႂႃႇသဵင်ႈၵူႈတီႈၼၼ်ႉၵေႃႈ လွင်ႈၶီႇၼဵၵ်းတဵၵ်းတဵင်ၼႆႉ မီးၵႂႃႇတီႈၵူႈတီႈၶႃႈ။ ၵူၼ်းမိူင်းဢၼ်သူဢမ်ႇႁႄႉၵင်ႈလႆႈ ဢၼ်သူဢမ်ႇတူၺ်းထိုင်လႆႈ ဢၼ်သူဢမ်ႇႁူမ်ႇလူမ်ႈလႆႈ သူၵေႃႈၵဵပ်းၶွၼ်ႇလႆႈ ယွၼ်းငိုၼ်းလႆႈ ၵဵပ်း ယွၼ်းၶဝ်ႈလႆႈ ဢမ်ႇသႂ်ႇဢမ်ႇလႆႈၼႆႉ သူယူႇလႂ်ၵေႃႈ ၵူၼ်းမိူင်းၼၼ်ႉတေတၢႆယဝ်ႉ ၼႂ်းဝၼ်းမိူဝ်ႈၼႆႉ။ ႁႂ်ႈၵူၼ်းမိူင်းၵႂႃႇတုၵ်းယွၼ်းတီႈသူဝၢင်း မိူၼ်ၸိူင်ႉၼင်ႇ ၵူၼ်းမိူင်းၵႂႃႇတုၵ်းယွၼ်းတီႈသူၼၼ်ႉ တႃႇလၢတ်ႈဝႃႈ ႁႂ်ႈၵူၼ်းမိူင်းမႃးပၼ်ႁဝ်းဢဝ်တၢႆငၢႆႈငၢႆႈၼႆလႃႈ။ ဢၼ်ၼႆႉတေထွမ်ႇငၢႆႈၵႂႃႇဢၼ်သူဝႃႈ ႁႂ်ႈၵူၼ်းမိူင်းမႃးတၢင်ႇတီႈငဝ်ႈႁဝ်းလႄႈ ဢၼ်ဝႃႈၼၼ်ႉ။ ပေႃးၵႂႃႇတၢင်ႇယဝ်ႉ ပေႃးၼႆၸိုင် တေဢဝ်တၢင်းၽိတ်းဝႃႈ ၵမ်း ႁၢႆၵႂႃႇဝႃႈ ဢမ်ႇၶိုၼ်းပွႆႇပွၵ်ႈၶိုၼ်းမႃးဝႃႈ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ဝႆႉၸိူင်ႉႁိုဝ်ၶႃႈ။ ၸွမ်းငဝ်းလၢႆးပိူင်ပဵၼ်မၼ်း ၸွမ်းငဝ်းလၢႆးပိူင်ပဵၼ်မၼ်း ပေႃးဝႃႈႁဝ်းၶႃႈလၢတ်ႈဝႃႈ ၸွမ်းငဝ်းလၢႆးပိူင်ပဵၼ် ဢၼ်ဝႃႈၼၼ်ႉ ၼိုင်ႈ ဢမ်ႇလူဝ်ႇလႆႈပေႉၵိၼ်တႆး၊ သွင် ၼႂ်းယၢမ်းၵူၼ်းမိူင်းတႆးတုၵ်ႉၶ ဢမ်ႇလူဝ်ႇလႆႈၵဵပ်းၶွၼ်ႇ၊ သွင် မိူဝ်ႈၵူၼ်းမိူင်းတႆးတုၵ်ႉၶလႄႈ ဢမ်ႇမီးၵူၼ်းႁဵတ်းၵၢၼ် ဢမ်ႇလူဝ်ႇလႆႈယွၼ်းသိုၵ်း ဢမ်ႇလူဝ်ႇလႆႈၵဵပ်းသိုၵ်း ဢၼ်ၼႆႉၶႃႈ။ ယဝ်ႉငိုၼ်းဢၼ်ၵဵပ်းသိုၵ်းၼႆႉ ပေႃးဢမ်ႇမီး ၵူၼ်းၵေႃႈႁႂ်ႈၸၢင်ႈ၊ ၵမ်းၼႆႉ ပေႃးၸၢင်ႈ သမ်ႉဝႃႈဢဝ် ႁႂ်ႈဢဝ်ငိုၼ်းၵႂႃႇပၼ် ဢမ်ႇဢဝ်ၵူၼ်း၊ ဢမ်ႇၸႂ်ႈဢၼ်တီႈၵူၼ်းမိူင်းႁႃပၼ်ၼၼ်ႉ ဢမ်ႇဢဝ်၊ ႁႂ်ႈဢဝ်ငိုၼ်းၼႆႉၵႂႃႇဢၢပ်ႈပၼ်ႁေ ၵူၼ်းၼႂ်းၸဝ်ႈၸႄႈဝဵင်း SSPP တေႁႃဢဝ်ႁင်းၵူၺ်း ဢၼ်ဝႃႈၼၼ်ႉ။ ဢမ်ႇႁိုင်ဢမ်ႇၼၢၼ်း ၶၢဝ်းတၢင်းႁိုင်ၼႃႇၵေႃႈ ဢမ်ႇပူၼ်ႉၼႂ်း 3 လိူၼ်။ ၵမ်းၼႆႉသမ်ႉဝႃႈ ၵဵပ်းသိုၵ်းထႅင်ႈ၊ ၵဵပ်းသိုၵ်းထႅင်ႈ ဢၼ်ဝႃႈၼၼ်ႉ။ ၵမ်းၼႆႉ ၵဵပ်းသိုၵ်းယဝ်ႉ ငိုၼ်းဢၼ်တိုၵ်ႉၵႂႃႇသႂ်ႇသၢင်ႈ တမ်ႉပႆႇပူၼ်ႉ 3 လိူၼ်ၼႃႇ သမ်ႉပေႃးဝႃႈ မႃးယွၼ်းၵဵပ်းသိုၵ်းမႂ်ႇထႅင်ႈ၊ ဢမ်ႇမီးၵူၼ်း သမ်ႉဝႃႈ ႁႂ်ႈဢဝ်ငိုၼ်းၵႂႃႇသႂ်ႇသၢင်ႈထႅင်ႈ။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ။ ဝႃႈလႃႈၵေႃႈ ၸဝ်ႈၸႄႈဝဵင်းၶဝ် ၵတ်ႉၶႅၼ်ႇၼႃႇ၊ ၸဝ်ႈၸႄႈဝဵင်းၶဝ် ႁႃၵူၼ်းၵျႃႉၼႃႇ၊ ဢမ်ႇၼၼ် ၸဝ်ႈၸႄႈဝဵင်းၶဝ် ဢဝ်ငိုၼ်းၼၼ်ႉ မိူဝ်းမႅင်ႇၵၼ် လုၵ်ႈလၢင်းၼၢင်းမေးသူ ဢၼ်ပဵၼ်ၵူၼ်းၶၢၼ်ႉႁဵတ်းၵၢၼ်ၼၼ်ႉၶႃႈၼႄႇ ၼႃႇ၊ ဢၼ်ပဵၼ်ၵူၼ်းၶၢၼ်ႉႁဵတ်းၵၢၼ်ၼၼ်ႉၶႃႈၼႄႇ။ ၶႃႈၶႂ်ႈထၢမ်ဢႃႈ ၵူၼ်းၶၢၼ်ႉႁဵတ်းၵၢၼ်ၶႃႈ ၼႃႇ။ ဢၼ်တီႈလႃႇၶႃႈမႃးယူႇၸိူဝ်းၼၼ်ႉ ပဵၼ်ၽႂ်ၶႃႈလႃႇ။ ပဵၼ်မေးဢၢႆႈသိုၵ်းၶူဝ်းၶဵဝ်လၢႆလၢႆၶႃႈဢေႃႈ။ မေးသိုၵ်းၶူဝ်းၶဵဝ်ဢၼ်ဝႃႈၼၼ်ႉ ၶဝ်ႁဵတ်းသင်လႄႈ ၶဝ်မႃးလႃႇၶႃႈၸႂ်ႈမႃး။ ၵွပ်ႈပိူဝ်ႈဝႃႈ ဢီႇဢိူၼ်ႇ ဢီႇသၢဝ်းၼၢဝ်း ဢီႇဢဵၼ်ယၢဝ်းၼႆႉ ပႂ်ႉၵိၼ်ၽူဝ်မၼ်းၵူၺ်း ဢမ်ႇႁဵတ်းၵၢၼ်ၶႃႈ။ ၵမ်းလႅၼ်ႈတၢင်းႁွင်ႇ ၵမ်းလႅၼ်ႈတၢင်းၸၢၼ်း ၵမ်းၵႂႃႇသမ်ႉထိုင်ၸိုဝ်ႈပိူၼ်ႈႁိူၼ်းၼၼ်ႉ ၵမ်းၵႂႃႇသမ်ႉထိုင်ၸိုဝ်ႈပိူၼ်ႈႁိူၼ်းၼႆႉ ၵမ်းမႃးၵေႃႉၼၼ်ႉပဵၼ်ၼႆ ၵမ်းပေႃးပိူၼ်ႈၽိတ်းၵၼ်မႃး ပေႃးၽိတ်းၵၼ်တင်းမၼ်းဢႃႈ ၵႂႃႇလၢတ်ႈၽူဝ်ငိူဝ်ႈမၼ်းၼႃႇဝႃႈ ၵူၼ်းၵေႃႉၼႆႉ ၵေႃႉၼႆႉႁဵတ်းၸိူင်ႉၼႆ ၵူၼ်းၵေႃႉၼႆႉ ၵေႃႉၼႆႉႁဵတ်းၸိူင်ႉၼႆ။ ဢၼ်ၼႆႉ ၵမ်ႈပႃႈၼမ် မေးသိုၵ်းၶူဝ်းၶဵဝ် တေႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းၶႃႈၸိူင်ႉၼႆ ၽႂ်ဢမ်ႇယွမ်းႁပ်ႉလႆႈ တွပ်ႇမႃးၶႃႈ။ ပေႃးၵဝ်ၶႃႈၸၢႆးဝၼ်း သိုပ်ႇသၢႆၸေႃး သိုပ်ႇသၢႆထူဝ်းၸူးၼႆ ႁႂ်ႈႁပ်ႉပၼ်ဢိတ်းၵေႃႈလႆႈၶႃႈ ၼႃႇ။ ႁႂ်ႈႁပ်ႉပၼ်ဢိတ်းၼိုင်ႈၶႃႈ၊ ယႃႇပေယဵၼ်ၶႃႈ။ ၵဝ်ၶႃႈသူင်ႇသဵင်ၵႂႃႇယဝ်ႉ တူၺ်းလၢႆလၢႆ ဢမ်ႇတွပ်ႇမႃးၶိုၼ်းၼၼ်ႉ ဝႃႈလႃႈၵေႃႈ မီးဢီႈသင်ၵႂႃႇပၼ်ႇလိၼ်ႉၵႆႇသူၸဝ်ႈဝႆႉႁႃႉ၊ ဢမ်ႇၼၼ် လိၼ်ႉၵႆႇသူၸဝ်ႈ ဢဝ်ပွတ်းဢဝ်ႁူတ်းလူင်းၵႂႃႇ မိူဝ်ႈလႆႈယိၼ်းသဵင်ၶႃႈႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆၽွင်ႈၶႃႈ ၼႃႇ။ ယႃႇပေၵူဝ်ၶႃႈ၊ ၶႃႈဢမ်ႇမီးၵွင်ႈ၊ ၶႃႈႁဝ်းမီးမိုဝ်းပဝ်ႇၼႆႉ မီးမိုဝ်းလၢႆလၢႆၼႆႉၶႃႈ။ တႃႇတေၵႂႃႇဢဝ်သူၸဝ်ႈတၢႆမႃးၼၼ်ႉ ၵဝ်ၶႃႈဢမ်ႇႁတ်း။ ၼႂ်းႁူဝ်ၵဝ်ၶႃႈ ဢမ်ႇယၢမ်ႈၵႂႃႇဝူၼ်ႉဝႃႈ တေဢဝ်ပိူၼ်ႈတၢႆ ၼႂ်းၸၢတ်ႈပၢၼ်ၵဝ်ၶႃႈ ၼႃႇ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ယႃႇပေလၢတ်ႈထႅင်ႈၶႃႈ။ ဢၼ်ဝႃႈၼႂ်းၸႄႈဝဵင်းမိူင်းၵိုင် ၼႂ်းၸႄႈဝဵင်းမိူင်းၵိုင် သိုၵ်းဝႃႉဢမ်ႇမီးသေတီႈ ပဵၼ်သိုၵ်းတႆးၶူဝ်းၶဵဝ်လၢႆလၢႆ တီႈၵၢတ်ႇၽုၺ်းၼၼ်ႉလူး ပဵၼ်ပေႃႈမႂ်းၼႆႉ။ တီႈၵၢတ်ႇၽုၺ်းၼၼ်ႉ ဢၼ်ပဵၼ်တီႈၵဵပ်းလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ သိုၵ်းဝႃႉ ပဵၼ်ပၢင်ယႂ်ႇ ဢၼ်ထီႉၼိုင်ႈ ၼႂ်းၽၢႆႇတူၵ်းၶူင်း တႃမႂ်းဝွတ်ႇၼႆႉ ဢၢႆႈၵိၼ်ၸၢင်ႈ ဢၢႆႈၶီႈၶႃႈ ပေႃးၵဝ်ၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၵဝ်ၶႃႈထႅင်ႈၵၼ်ၼႆ။ မိူၼ်ၸိူင်ႉၼင်ႇ ဢၼ်မႂ်းယၢမ်ႈလၢတ်ႈမႃးဝႃႈ ပေႃးဢဝ်ႁူမ်ႇလူမ်ႈပၼ်သိုၵ်းဝႃႉမိူင်းၵိုင် ထိုင်လွၵ်ႉၸွၵ်ႇၼႆႉ ပဵၼ်သိုၵ်းတႆးလၢႆလၢႆ သိုၵ်းဝႃႉဢမ်ႇယၢမ်ႈပႆသဵၼ်ႈတၢင်းၼႆႉသေပွၵ်ႈ ဢၢႆႈငိူဝ်ႈ မႂ်းဢဝ်တီႈလႂ်မႃးလၢတ်ႈၼႆၶႃႈၼေႃႈ။ ယိၼ်းၸူမ်းၶႃႈ ၵဝ်ၶႃႈပဵၼ်ၵူၼ်းငိူဝ်ႈ ၵဝ်ၶႃႈဢမ်ႇၶႂ်ႈလႅတ်းမိူၼ်ၸိူင်ႉသူၸဝ်ႈ ႁႂ်ႈပၼ်ပိူၼ်ႈၸုင် သူၼ်သၢႆလင် ႁႂ်ႈၸုင်ၸွမ်းၵူၼ်ႈပိူၼ်ႈၵႂႃႇလွႆးလွႆးၶႃႈၼႃႈ။ ဢၼ်ၼႆႉ ၵဝ်ၶႃႈဢမ်ႇၶႂ်ႈႁဵတ်းၶႃႈ။ ၵွပ်ႈပိူဝ်ႈၵဝ်ၶႃႈပဵၼ်ၵူၼ်းမိူင်းၵေႃႈ ၵဝ်ၶႃႈဢမ်ႇလႆႈၵိၼ်ယိူဝ်ႈၶႃႈ၊ ၶႃႈၵိၼ်ၶဝ်ႈ။ ၵူၺ်းၵႃႈ ဢၼ်ဝႅၵ်ႇၵွင်ႈၼၼ်ႉ ၶႃႈလူးၵိၼ်ၶဝ်ႈႁႃႉ ၵိၼ်ယိူဝ်ႈ ၶိုၼ်းတွပ်ႇပၼ်ၶႃႈ ၸၢႆးဝၼ်းဢိၼ်းၵေႃႈလႆႈၶႃႈၼႃႈ။ ဢၼ်ၼႆႉတႄႉ ဢၼ်မႂ်းလၢတ်ႈမႃးၸိူဝ်းၼႆႉ ၵဝ်ၵေႃႈဢမ်ႇၽိတ်းၸႂ်ၵဝ်၊ ၵူၺ်းၵႃႈ မၼ်းၶတ်းႁူၵဝ်ၼႃႇ ဢလႃးလႄႈ ၵဝ်ဢွၵ်ႇမႃးလၢတ်ႈၼႄမႂ်းၵူၺ်း။ ယိၼ်းၸူမ်းၶႃႈပီႈ ၼႃႈ။ သင်ပီႈလၢတ်ႈမႃးပၼ်ဝႃႈ ပဵၼ်ၵေႃႉႁၢၼ်ႁႃႉ ဢမ်ႇၼၼ် ၸဝ်ႈၸႄႈဝဵင်းႁႃႉၼႆ ၶႃႈၶႅၼ်းယိၼ်းၸူမ်းၵူၺ်း ၵႃႈဢမ်ႇႁတ်းလၢတ်ႈၸိုဝ်ႈၶႃႈၼႄႈ ၼႃႈ။ တေၶႂ်ႈႁႂ်ႈၶႃႈဢဝ် ၸိုဝ်ႈၼႂ်းၾဵတ်ႉပုၵ်ႉပီႈႁဝ်း တၢင်ႇပၼ်ၸွမ်းၶႃႈႁႃႉၼႆ ဢဝ်သဵင်ပီႈႁဝ်း တၢင်ႇလူင်းပၼ်ၼိူဝ်ၾဵတ်ႉပုၵ်ႉၸွမ်းၶႃႈၼႆ ဢၼ်ၼႆႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈ ဢမ်ႇမီးၸုမ်းၵျႃႇၽႅၼ်ႉ၊ မႂ်းၵေႃႈၼႄဝႃႈ မီးၸုမ်းၵျႃႇၽႅၼ်ႉ ဢၼ်ပိူၼ်ႈၺွပ်းၵူၼ်း သူသမ်ႉၵိၼ်ယႃႈမဝ်းၵမ် ၼႂ်းၸႄႈဝဵင်းလၢႆးၶႃႈၼၼ်ႉၵေႃႈ မႂ်းၵၢဝ်ႇၼႄဝႃႈ သိုၵ်းၶူဝ်းၶဵဝ် ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈလွင်ႈတႄႉ၊ မႂ်းဢမ်ႇႁၼ် ယႃႇပေလၢတ်ႈထႅင်ႈ။ ယိၼ်းၸူမ်းၶႃႈ။ ၵူၺ်းၵႃႈ ပေႃးၵဝ်ၶႃႈလၢတ်ႈၵႂႃႇ ၸိုဝ်ႈပွၵ်ႉ ၸိုဝ်ႈဢိူင်ႇ ၸိုဝ်ႈႁိူၼ်း ၸိုဝ်ႈပေႃႈ ၸိုဝ်ႈမႄႈၶဝ်ၼႆႉ ၸုမ်းၵႅၵ်ႉၸိူင်ႉၼင်ႇသူၼႆႉ သမ်ႉတေမိူဝ်းၼိၵ်ႈၸၢၵ်ႈတီႈႁိူၼ်းထႅင်ႈဢေႃႈ။ ဢၼ်တီႈၵဝ်ဢမ်ႇလၢတ်ႈၼႄ တႅၵ်ႇတႅၵ်ႇလႅင်းလႅင်းၼၼ်ႉ ၸွင်ႇမႂ်းႁူႉ ၸွင်ႇမႂ်းႁူႉၼႄႇ။ ၵွပ်ႈပိူဝ်ႈၸိူင်ႉၼႆ တႃႇတေပဵၼ်ၵူၼ်းသိုၵ်းၼိုင်ႈၵေႃႉၼႆႉ ဢမ်ႇလူဝ်ႇလႆႈဢဝ်တၢင်းၽိတ်းပေႃႉပၼ်ၵူၼ်းမိူင်း။ ဢၼ်ၼႂ်းၸုမ်းသူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ ႁဵတ်းႁူင်းတူမ်ႈယႃႈ ၵႃႉယႃႈ ဢဝ်တၢင်းၽိတ်းၵႂႃႇပေႃႉသႂ်ႇၵူၼ်းမိူင်း။ ဢၼ်ၵူၼ်းမိူင်းဢမ်ႇမီးတၢင်းၽိတ်းသင် ႁၼ်ဝႃႈပဵၼ်ၵူၼ်းၼုမ်ႇ မၢင်ႇသၢင်ႇ တႃႇတေလႆႈၺွပ်းၵႂႃႇႁဵတ်းသိုၵ်း ၺွပ်းၵႂႃႇႁဵတ်းသိုၵ်းလိပ်းသိုၵ်းလႅင်ၼၼ်ႉ သမ်ႉၵၢဝ်ႇၼႄဝႃႈ ပိူၼ်ႈၵိၼ်သူသမ်ႉယႃႈမဝ်းၵမ်ၸႃႉၵႂႃႇၸိူဝ်းၼၼ်ႉ။ မႂ်းလၢတ်ႈလွင်ႈတႄႉၽွင်ႈၼႃႈ ပေႃးပဵၼ်ၵေႃႉၸၢႆး။ ဢၼ်ၵဝ်ၶႃႈပဵၼ်ၽၵ်းၵႃႇၵူၼ်းမိူင်းၼႆႉတႄႉ ၵဝ်ၶႃႈဢမ်ႇၵေႃႉၸၢႆးလူးၼႃႈ။ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ၵဝ်ၶႃႈဢမ်ႇၶႂ်ႈၽိတ်းသူလူး။ ၵူၺ်းၵႃႈ လၢတ်ႈမႃးတၢၼ်ႇႁိုဝ်ၵေႃႈ သူဝူၼ်ႉဝႃႈ ၵူၼ်းမိူင်းၼၼ်ႉပဵၼ်လွင်ႈသႄႉၼႄး၊ ၵူၼ်းမိူင်းၼၼ်ႉဢမ်ႇၶႂ်ႈၵမ်ႉထႅမ်ပၼ်ႁႅင်းသူ။ ဝူၼ်ႉတူၺ်းလီလီလႄႈ ၵူၼ်းတီႈဢၼ် ႁဝ်းဝႃႈႁဝ်းမီးၵူၼ်းသွင်ၵေႃႉ ႁဝ်းယူႇၸွမ်းၵၼ်၊ ပေႃးယူႇၸွမ်းႁဝ်း မၼ်းဢုပ်ႇထႅင်ႈမဵဝ်းၼိုင်ႈ၊ ပေႃးယူႇၸွမ်းပိူၼ်ႈ မၼ်းသႄႉႁဝ်းယူႇၼၼ်ႉ ႁဝ်းမီးၶွင်ၵိၼ် ႁဝ်းလီဢွႆႇမၼ်းယူႇႁႃႉ၊ ႁဝ်းလီပၼ်မၼ်းၵိၼ်ယူႇႁႃႉ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ မႂ်းဝူၼ်ႉတူၺ်းၶိုၼ်းလီလီၵွၼ်ႇ။ တီႈဢၼ်ၺွပ်းၵူၼ်းတီႈၼႂ်းၸႄႈဝဵင်းလၢႆးၶႃႈၼႆႉ ၶဝ်ၵူတ်ႇၸႅတ်ႈယဝ်ႉသေၺွပ်းဢိူဝ်ႈ ၼႆဝႃႈ။ သူၵူတ်ႇၸႅတ်ႈယဝ်ႉၼၼ်ႉ မၼ်းပဵၼ်ၼႃႈတီႈသူႁႃႉ ၼႂ်းၸႄႈဝဵင်းလၢႆးၶႃႈၼႆႉ ၵဝ်ၶႃႈၶႂ်ႈထၢမ်ဢိတ်းၶႃႈၼႃႈ။ ပေႃးမိူၼ်ၸိူင်ႉၼႆ ၼႂ်းၸႄႈဝဵင်းလၢႆးၶႃႈၼႆႉ မၼ်းတေမီးၸုမ်းသိုၵ်းပျီႇသူႉၸိတ်ႉ ႁႄႉ ၸုမ်းသိုၵ်းမၢၼ်ႈ။ ၵူၺ်းၵႃႈ ဝႃႈလႃႈၵေႃႈ ဢႃႇၼႃႇႁႅင်းယႂ်ႇၼႃႇလႄႈ ပျီႇသူႉၸိတ်ႉၼၼ်ႉ ဢမ်ႇမီးပုၼ်ႈတႃႇတေႁူမ်ႇလူမ်ႈ ပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉၼႆ။ ဢၼ်ၼႆႉ ၶိုၼ်းတွပ်ႇပၼ်ၵူၼ်းမိူင်းဢိတ်းၼိုင်ႈၼႃႈ။ ဢၼ်ဝႃႈ ၶေႃႈၵႂၢမ်းဢၼ်သူလၢတ်ႈမႃးၸိူဝ်းၼႆႉ ၵဝ်ၶႃႈၵေႃႈ တေၵဵပ်းႁႂ်ႈၶိုၼ်းမူၼ်ႉမႄးၶိုၼ်း။ သင်ဝႃႈမၼ်းဢမ်ႇၸႂ်ႈလွင်ႈတႄႉ သင်ဝႃႈမၼ်းၸႂ်ႈလွင်ႈတႄႉလႄႈ ၵဝ်ၶႃႈလၢတ်ႈဢွၵ်ႇၵႂႃႇၸိူဝ်းၼႆႉ သူၸဝ်ႈဢမ်ႇမူၼ်ႉမႄးၼႆၵေႃႈ လွင်ႈၵၢၼ်သႄႉၼႄးၼၼ်ႉ မၼ်းတိုၼ်းဢမ်ႇလူတ်းယွၼ်ႇလူင်းလႆႈလၢႆလၢႆၶႃႈ လႆႈငၢႆႈငၢႆႈၶႃႈၼႃႈ။ ဢၼ်ၼႆႉၵေႃႈ ၽၢၵ်ႇပၼ် တွပ်ႇပၼ်ၶိုၼ်း ဢၼ်ဝႃႈပဵၼ်သိုၵ်းၶူဝ်းၶဵဝ်ႁေ ၵေႃႉႁၢၼ်ၶူဝ်းၶဵဝ် ယူႇဝႆႉတီႈပၢင်သၢင်းႁေ ၽၵ်းၵွင်ႈသႂ်ႇသိူဝ်ႈၶူဝ်းသိုၵ်း လွတ်ႈလွတ်ႈလႅဝ်းလႅဝ်း ဢၼ်ဝႃႈၼၼ်ႉ ယႃႇပေဝႃႈပၢင်သၢင်းလႃႈ ၸဝ်ႈဢိူၺ်း၊ လႃႈသဵဝ်ႈ တမ်ႈပႆႇႁတ်းထႅင်ႈၶႃႈၼႃႈ၊ လႃႈသဵဝ်ႈ တမ်ႈပႆႇႁတ်းထႅင်ႈၶႃႈ၊ သဵၼ်ႈဝီ သမ်ႉၶႅၼ်းဝႆႉၵႆၵႆၶႃႈၼႃႈ၊ ယႃႇပေဝႃႈပၢင်သၢင်းၶႃႈလႃႈ။ ယႃႇပေငိူဝ်ႈၼမ်ၶႃႈၼႃႈ။ ပေႃးၵိၼ်ၵေႃႈ ၵိၼ်ဢိတ်းဢိတ်းၵူၺ်းၶႃႈ၊ ယႃႇပေၵိၼ်။ ပေႃးပိူၼ်ႈၵိၼ် ၼိုင်ႈမဵတ်ႉ သူၵိၼ် 10 မဵတ်ႉ၊ ပေႃးပိူၼ်ႈၵိၼ် 10 မဵတ်ႉ သူၵိၼ် 50 မဵတ်ႉၼႆ ယႃႇပေႁဵတ်းၶႃႈၼႃႈ။ မၼ်းၵႆႉပဵၼ်ၸိူင်ႉၼႆၶႃႈၼႆႉ။ ၼိုင်ႈတွပ်ႇ ၼိုင်ႈလၢတ်ႈၼႄၼၼ်ႉၼႆ ၼိုင်ႈၶႅၼ်းမၼ်းလူင် ၼိုင်ႈၶႅၼ်းမၼ်းၵႂႃႇႁႃသူၸဝ်ႈတိၵ်းတိၵ်းၶႃႈၼၼ်ႉၼႃႈ။ ဢၼ်ၼႆႉၵေႃႈ ၶိုၼ်းမူၼ်ႉမႄးတူၺ်းလႄႈၼႃႈ။ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၶႃႈ လွင်ႈတႄႉၼၼ်ႉ ပၢႆႈဢမ်ႇပူၼ်ႉလႆႈၶႃႈ ၸဝ်ႈၶဝ်ၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းၼႃႈတီႈဢုပ်ႉပိူင်ႇ SSPP ႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ SSPP ဢိၼ်ႇၾူဝ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 ၼၼ်ႉၶႃႈၼႃႈ။ မိူဝ်ႈၼႂ်းဝၼ်းထီႉ 8 ပူၼ်ႉမႃးလႆႈ 4 ဝၼ်း 5 ဝၼ်း မိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ SSPP ဢိၼ်ႇၾူဝ်ႇ ဝၼ်းထီႉ 8 6 လိူၼ် ပီ 2026 ၵူၼ်းမိူင်း ၸႄႈဝဵင်းၼမ်ႉတူႈ ၵေႃႉၼိုင်ႈ ၺႃးမၢၵ်ႇသွတ်ႉတႅၵ်ႇသႂ်ႇ တူဝ်ၶိုၼ်းတၢႆထင်တီႈ။ ၵူၼ်းမိူင်းဝၢၼ်ႈပၢင်လူင် ၸႄႈဝဵင်းမၢႆ 18 ၼမ်ႉတူႈ ၵေႃႉၼိုင်ႈ ဢၢၼ်းသွတ်ႉမၢၵ်ႇပွႆႇပႃသေ ၺႃးမၢၵ်ႇတႅၵ်ႇၺႃးတူဝ်ၶိုၼ်းလႄႈ တိူဝ်ႉၺႃး ၸွမ်းၼႃႈ ၸွမ်းဢိုၵ်း ၸွမ်းတိၼ်သေ လႆႈလူႉတၢႆထင်တီႈယူႇယဝ်ႉ။ မိူဝ်ႈၼႂ်းလိူၼ်ၸၼ်ႉ 5 ဝၼ်း ယၢမ်းဝၢႆးဝၼ်း 2 မူင်းၼၼ်ႉ မီးၽူႈၸၢႆးၵူၼ်းမိူင်း ဝၢၼ်ႈပၢင်လူင် ပွၵ်ႉ 2 ဢိူင်ႇပၢင်လူင် ၸႄႈဝဵင်းမၢႆ 18 ၼမ်ႉတူႈ သွင်ၵေႃႉ ယႃႉဢဝ်မၢၵ်ႇ RPG ဢၼ်ပႆႇတႅၵ်ႇလုၵ်ႈၼိုင်ႈ ဢၢၼ်းသွတ်ႉမၢၵ်ႇပွႆႇဢဝ်ပႃ ၼႂ်းႁွင်ႈၼမ်ႉမီႇ ဢၼ်မီးႁိမ်းဝၢၼ်ႈပၢင်လူင်ၼၼ်ႉလႄႈ ၽွင်းတိုၵ်ႉႁႅၼ်းမၢၵ်ႇ တေဢၢၼ်းသွတ်ႉၼၼ်ႉ မၢၵ်ႇၵိုင်ႉၵၢင်ႉတႅၵ်ႇတိူဝ်ႉၺႃး ၼႃႈဢိုၵ်း ၸွမ်းတိၼ် ၸွမ်းသိူဝ်ႈၼႆႉသေ လႆႈလူႉတၢႆ ထင်တီႈႁိမ်းၽင်ႇၼမ်ႉမီႇၼၼ်ႉ ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ ဝၢၼ်ႈပၢင်လူင် ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၵႂႃႇတႄႉ မီးၶဝ်သွင်ၵေႃႉ ၽိူဝ်ႇၽႅဝ်ၽင်ႇၼမ်ႉၼၼ်ႉ မၼ်းႁႂ်ႈဢူၺ်းၵေႃႉမၼ်း ၶိုၼ်ႈတူၼ်ႈမႆႉလိူဝ်ႇသေ ႁႂ်ႈသေႇမၢၵ်ႇလိူဝ်ႇ တူၵ်းၼႂ်းၼမ်ႉ ႁႂ်ႈပႃမႃးၼႆဢေႃႈ။ မၼ်းသမ်ႉၵေႃႈ ၼင်ႈၽင်ႇၼမ်ႉသေ ႁႅၼ်းမၢၵ်ႇသေ ဢၢၼ်းသွတ်ႉမၢၵ်ႇ။ မိူဝ်ႈတိုၵ်ႉႁႅၼ်းမၢၵ်ႇၼၼ်ႉ မၢၵ်ႇၵိုင်ႉၵၢင်ႉတႅၵ်ႇ တိူဝ်ႉမၼ်းဢေႃႈ။ ဢူၺ်းၵေႃႉမၼ်း ဢၼ်ၶိုၼ်ႈမႆႉၼၼ်ႉတႄႉ ဢမ်ႇတိူဝ်ႉပႃးမၢၵ်ႇၼႆ ၵေႃႈဢမ်ႇၸႂ်ႈမၢၵ်ႇထၢတ်ႈ ဢၼ်ပိူၼ်ႈၵႆႉဢဝ်ပွႆႇပႃၼၼ်ႉၶႃႈ၊ ပဵၼ်မၢၵ်ႇ RPG။ မၼ်းၵႂႃႇဢဝ်တီႈလႂ်မႃးတႄႉၵေႃႈ ဢမ်ႇႁူႉၶႃႈ ဝႃႈၼႆ။ ၽူႈၸၢႆးၵေႃႉဢၼ်လႆႈလူႉသဵင်ႈၵႂႃႇၼၼ်ႉ ၸိုဝ်ႈႁွင်ႉ ၸၢႆးၸၢၼ်း ဢေႃႈ ယွၼ်းၼွမ်းၶႃႈ ၸၢႆးၸၢၼ်းၼႆၶႃႈၼေႃႈ၊ ပဵၼ်ၸၢဝ်းၶိူဝ်းလွႆ ဢႃႇယု 45 ပီ၊ တီႈယူႇဝၢၼ်ႈပၢင်လူင် ပွၵ်ႉ 2 ဢိူင်ႇပၢင်လူင် ၸႄႈဝဵင်းမၢႆ 18 ၼမ်ႉတူႈ ၸႄႈတွၼ်ႈမၢႆ 8 ၼႆယူႇယဝ်ႉ။ တူဝ်တၢႆမၼ်းၸၢႆးၼၼ်ႉ ယူႇတီႈပီႈၼွင်ႉမၼ်းၸၢႆး လႄႈ ၵူၼ်းမိူင်း ဝၢၼ်ႈပၢင်လူင် ႁူမ်ႈၵၼ်သေ ၸွႆႈဢဝ်ပူၼ်ႉၶၢပ်ႇတူဝ်ၵႂႃႇ မိူဝ်ႈၶၢဝ်းယၢမ်းၵၢင်ၶမ်ႈ 7 မူင်းၵၢင်ၶမ်ႈၼၼ်ႉ ၼႆယူႇယဝ်ႉ။ မိူဝ်ႈပူၼ်ႉမႃး ၼႂ်းလိူၼ်ဢေႇပရႄႇၼၼ်ႉၵေႃႈ ႁၼ်ၵူၼ်းမိူင်း ယွၼ်းၼွမ်းၶႃႈ ႁၼ်ၵူၼ်းမိူင်းပိုၼ်ႉတီႈ ဝၢၼ်ႈၶၢႆးႁီး ဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇ ၵေႃႉၼိုင်ႈ ၵႂႃႇပွႆႇမၢၵ်ႇႁႃပႃသေ ၺႃးမၢၵ်ႇတႅၵ်ႇသႂ်ႇၼႂ်းမိုဝ်း မၼ်းၸၢႆးလႆႈလူႉတၢႆထင်တီႈၵေႃႈ ယၢမ်ႈမီးမႃးယူႇယဝ်ႉ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆတႄႉ SSPP ဢိၼ်ႇၾူဝ်ႇၼႆႉ ၼႅတ်ႈတႅမ်ႈတၢင်ႇၶႃႈၼႃႇ လွင်ႈတၢင်းလူႉသုမ်း။ ၵူၺ်းၵႃႈဝႃႈ ပေႃးပဵၼ်ၸၢဝ်းၶိူဝ်းတႆးႁဝ်းၶႃႈတႄႉ မိူၼ်ၸိူင်ႉၼင်ႇ တီႈၼမ်ႉၶမ်းၼႆႉ တမ်ႉပႆႇႁၼ်တႅမ်ႈတၢင်ႇဝႃႈ သိုၵ်းၶၢင်လႄႈ သိုၵ်း SSPP မီးလွင်ႈတၢင်း ၽိတ်းမေႃးၵၼ် ဢၼ်ဝႃႈၼၼ်ႉ ၶႃႈႁဝ်းတမ်ႉပႆႇႁၼ်ၶဝ်လႆႈတႅမ်ႈတၢင်ႇသင်သေမဵဝ်း။ ပေႃးပဵၼ်ပိူၼ်ႈတႄႉ ၵူဝ်ႁူဝ်ပေႃးႁူတ်း၊ ပေႃးပဵၼ်ႁဝ်း ထုၵ်ႇပိူၼ်ႈပေႉၵိၼ်လူလၢႆတႄႉ ဢမ်ႇႁၼ်တၢင်ႇသင်ပႃး။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ ၸုမ်းသိုၵ်း ဢၼ်ပဵၼ်ၽၢႆႇၶၢဝ်ႇ ၸုမ်းသိုၵ်းၼၼ်ႉ ဢမ်ႇပဵၼ်ၶၢဝ်ႇပၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈၼၼ်ႉ သူသမ်ႉတေတႄႉႁဵတ်းဝႆႉဝႃႈ ပဵၼ်ၶၢဝ်ႇ SSPP ဢိၼ်ႇၾူဝ်ႇ ႁဵတ်းသင်လႃႇၼႆၼၼ်ႉ ၶႃႈႁဝ်းၶႂ်ႈႁူႉၵႅၼ်ႇၼေႃႈ။ ၶႃႈႁဝ်းၶႂ်ႈႁူႉႁဵတ်းၵႄႈဝႃႈ ပဵၼ်ယွၼ်ႉသင် ပေႃးပဵၼ်တႆးဢမ်ႇဢွၵ်ႇပၼ်လွင်ႈတႄႉ၊ ပေႃးပဵၼ်ၸၢဝ်းၶိူဝ်းပိူၼ်ႈၼႆ ၶတ်းၸႂ် ဝႃႈလႃႈၵေႃႈ ၵူဝ်ပိူၼ်ႈႁႅမ်တၢႆလဵၼ်ႈလဵၼ်ႈၶႃႈတေႃႈ။ ဢၼ်ၼႆႉၵေႃႈ လၢတ်ႈၵႂႃႇႁႅင်းႁႅင်းၵေႃႈၶႃႈၼႃႇ၊ ပေႃးဢမ်ႇၸႂ်ႈလွင်ႈတႄႉၵေႃႈ ယႃႇၽိတ်းၸႂ်ၵေႃႈၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။